ၶၢဝ်ႇ ႁိူဝ်းတၢင်ႇၵုၼ်ႇမိူင်းမၢၼ်ႈ ၸူမ်ၼႂ်းၼမ်ႉပၢင်ႇလၢႆႇမိူင်းထႆး ၺႃးဢဝ်တၢင်းၽိတ်း မၢႆငိုၼ်း 12 လၢၼ်ႉဝၢတ်ႇ။ ႁိူဝ်းတၢင်ႇၵုၼ်ႇမိူင်းမၢၼ်ႈ ဢၼ်မီးၸိုဝ်ႈဝႃႈ MV Erin ဢၼ်ဝႃႈၼၼ်ႉ ၵႂႃႇတၢင်ႇၵုၼ်ႇတီႈမိူင်းထႆးသေ ဢၢင်ႈတေမိူဝ်းၶိုၼ်းမိူင်းမၢၼ်ႈ ၼႂ်းၶၢဝ်းတၢင်းၼၼ်ႉ သမ်ႉဢမ်ႇသင်ႇတေႃႇသေ ႁိူဝ်းလႆႈလူႉၵွႆသေ ၸူမ်ၵႂႃႇၼႂ်းၼမ်ႉပၢင်ႇလၢႆႇမိူင်းထႆး။ ႁိူဝ်းသၢင်ႇၽေႃး ၸူမ်တူၵ်းသႂ်ႇၼိူဝ်ၵုၼ်ႁိၼ်တႂ်ႈၼမ်ႉ ၶူဝ်ႇရႄႇရိတ်ႉ ဢၼ်မီးသၽႃႇဝ ၽိင်ႈပဵၼ်တၢင်းႁၢင်ႈလီ ဢၼ်မီးၵႃႈၶၼ်ၼၼ်ႉ လူႉလႅဝ်ၵႂႃႇလႄႈ မိူင်းထႆးၸင်ႇလႆႈဢဝ်တၢင်းၽိတ်းၵူၼ်းမိူင်းမၢၼ်ႈၼႂ်းႁိူဝ်းၼၼ်ႉသေ ဢဝ်တၢင်းၽိတ်းမၢႆငိုၼ်း ႁႂ်ႈသႂ်ႇတႅၼ်းၶိုၼ်း 12 လၢၼ်ႉဝၢတ်ႇၼႆယဝ်ႉ။ ၶၢဝ်ႇထႆး MCOT တႅမ်ႈမွၵ်ႇၵႂႃႇဝႃႈ ၼိူဝ်ႁိူဝ်းမိူင်းမၢၼ်ႈလမ်းၼၼ်ႉ မီးၵူၼ်းမိူင်းမၢၼ်ႈပႃးမႃးပႅတ်ႇၵေႃႉ ၸိူဝ်းၶဝ်မႃးတေႃႉၵုၼ်ႇတီႈၸႄႈတွၼ်ႈရၼွင်းမိူင်းထႆးသေ ပွၵ်ႈမိူဝ်းၶိုၼ်း မိူဝ်ႈဝၼ်းထီႉ 31 5 လိူၼ် 2025 ၵႂႃႇဝႄႉသူင်ႇၶူဝ်းၶွင်လႄႈ ၵူၼ်းၸွမ်းႁိူဝ်းၼိုင်ႈၵေႃႉ တီႈဝဵင်းၵေႃႇသွင် မိူင်းမၢၼ်ႈသေ သိုပ်ႇၶၢဝ်းတၢင်းၵႂႃႇထႅင်ႈ တီႈဝဵင်းမဵၵ်ႉ မိူင်းမၢၼ်ႈ။ ထိုင်မႃးမိူဝ်ႈဝၼ်းထီႉ 1 6 လိူၼ် 2025 ၺႃးၽွင်းၼမ်ႉၽတ်ႉႁႅင်းသႂ်ႇသေ ဢဝ်ပုမ်ႁိူဝ်းၸတ်ႉတႅၵ်ႇၵႂႃႇ ၼႂ်းၵၢင်ၼမ်ႉပၢင်ႇလၢႆႇထႆး။ ၵွပ်ႈၼၼ် ၵူၼ်းၶတ်းႁိူဝ်း ၸင်ႇၼႅတ်ႈႁႃၵုၼ် ဢၼ်တေၶိုၼ်ႈတႃႈလႆႈၸူဝ်ႈၶၢဝ်းသေ ၶပ်းႁေႃႈၵႂႃႇ။ မိူဝ်ႈၸမ်တေထိုင် ၵုၼ်သူႇလိၼ်း ဢၼ်မီးၽၢႆႇႁွင်ႇသူၼ်ဢူးယဵၼ်ႇ သိမ်းပႅင်းသၽႃႇဝမိူင်းထႆးၼၼ်ႉ ႁိူဝ်းလႆႈလူႉၵွႆၵႂႃႇသေ ၸူမ်ၵႂႃႇၼႂ်းၼမ်ႉ။ ပလိၵ်ႈႁၢၼ် ၽၢႆႇဢဝ်ႁူမ်ႇလူမ်ႈသၢႆၼမ်ႉမိူင်းထႆးလႄႈ တင်းၸုမ်းၸွႆႈထႅမ်ၽူႈထူပ်းၽေးၶဝ် ဢွၼ်ၵၼ်ၵႂႃႇၸွႆႈထႅမ်ဢဝ်ဢွၵ်ႇမႃးလႆႈ ၵူၼ်းၼိူဝ်ႁိူဝ်းၸဵတ်းၵေႃႉ။ ၶူဝ်းၵုၼ်ႇၼႂ်းႁိူဝ်းတႄႉ တူၵ်းၵႂႃႇၼႂ်းၼမ်ႉမၢၵ်ႇမိူဝ်ႈလူင်ၵႂႃႇသဵင်ႈ။ တီႈဢၼ်ႁိူဝ်းသၢင်ႇၽေႃးမိူင်းမၢၼ်ႈ ၸူမ်တူၵ်းၵႂႃႇၼၼ်ႉ သမ်ႉပဵၼ်ၵုၼ်ႁိၼ်ယၢဝ်း ဢၼ်မီးသၽႃႇဝတၢင်းႁၢင်ႈလီ မီးၵႃႈၶၼ် မိူဝ်ႈၵူၼ်းလမ်ၼမ်ႉထႆးၶဝ် ၵႂႃႇၵူတ်ႇထတ်းတူၺ်း ႁိူဝ်းလႆႈၸူမ်တူၵ်းသႂ်ႇၼိူဝ်ၵုၼ်ႁိၼ် တၢင်းၵႂၢင်ႈပၢၼ်ႇႁွပ်ႇ 150 မီႇတႃႇ လူႉၵွႆၵႂႃႇ 75 မီႇတႃႇ။ လိူဝ်သေၼၼ်ႉပႆႇဢမ်ႇၵႃး ၶူဝ်းၵုၼ်ႇၼိူဝ်ႁိူဝ်းၵေႃႈ တူၵ်းမၢၵ်ႇမိူဝ်ႈ တုမ်ႉတိူဝ်ႉသႂ်ႇတူၼ်ႈမႆႉတူၼ်ႈတွၵ်ႇ ႁိၼ်လူႉၵွႆၵႂႃႇၼႆယဝ်ႉ။ ၵွပ်ႈၼၼ်လႄႈ ၸဝ်ႈၼႃႈတီႈသူၼ်ဢူးယဵၼ်ႇသၽႃႇဝမိူင်းထႆး မၢပ်ႇမၢႆဢဝ်တၢင်းၽိတ်းထိုင် ၵူၼ်းၼိူဝ်ႁိူဝ်းမိူင်းမၢၼ်ႈၸဵတ်းၵေႃႉ ဢၼ်ဝႃႈလူၺ်ႈလွင်ႈႁဵတ်းႁႂ်ႈသၽႃႇဝၽိုင်ႈတိုၼ်းပဵၼ် ၸိူဝ်ႉၸၢတ်ႈလူႉသုမ်း။ ပုၼ်ႈတႃႇတေမူၼ်ႉမႄးၶိုၼ်း ႁႂ်ႈၵုၼ်ႁိၼ်ယၢဝ်း ႁႂ်ႈပေႃးမိူၼ်ၵဝ်ႇၶိုၼ်းၼၼ်ႉ ႁႂ်ႈၶဝ်တႅၼ်းသႂ်ႇပၼ်ၶိုၼ်း ငိုၼ်းထႆးတႃႇ 12 လၢၼ်ႉဝၢတ်ႇ။ ၼႂ်းၼႆႉတႄႉ ယင်းပႆႇပႃး ၵႃႈတိုတ်ႉၸၼ် လၢၵ်ႈဢွၵ်ႇၶိုၼ်းႁိူဝ်းသၢင်ႇၽေႃး ၽွင်းမိူဝ်ႈလၢၵ်ႈဢွၵ်ႇမႃးႁိူဝ်းၼၼ်ႉၵေႃႈ တေတုမ်ႉလေႃႇသႂ်ႇ ႁဵတ်းႁႂ်ႈၵုၼ်ႁိၼ်လူႉၵွႆထႅင်ႈ တၢၼ်ႇႁိုဝ်ဢမ်ႇႁူႉၼႆယဝ်ႉ။